မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် တႆးၵေႃႉတင်းသဵင်ႈၶႃႈ။ မႂ်ႇသုင် ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ တေဢဝ်ၶေႃႈၵႂၢမ်း ဢၼ်ပိူၼ်ႈႁွင်ႉဝႃႈ ပၢႆးဝူၼ်ႉၶပ်ႉလီ ပၢႆးဝူၼ်ႉၶပ်ႉလီ ပႃးၵၼ်ၶိုၼ်ႈယႂ်ႇမႂ်ႇသုင်၊ ပၢႆးဝူၼ်ႉၶပ်ႉဝွတ်ႇ ၸၼ်ၵၼ်တူၵ်းတႅမ်ႇ ပဵၼ်ႁူဝ်ၶေႃႈသွင်ၶေႃႈၼႃႇၶႃႈ။ မီးၸွမ်သိုၵ်းသွင်ၵေႃႉ လၢတ်ႈဝႆႉ ၶေႃႈၵႂၢမ်း ဢၼ်ၶဝ်ၸႂ်ႉယူႇ ၼႂ်းၼႃႈလိၵ်ႈၶဝ်။ ၵေႃႉၼိုင်ႈၼႆႉ လၢတ်ႈဝႃႈ ၽူႈၸႂ်ယဵၼ်ဝူၼ်ႉၵႂၢင်ႈ ၽူႈၵေႃႇသၢင်ႈၸိူဝ်ႉၸၢတ်ႈႁိူဝ်ႈႁိူင်း ၼႃႇၶႃႈ။ ၼႆႉပဵၼ်ၵေႃႉၶႃႈ။ ၽူႈၸႂ်ယဵၼ်ဝူၼ်ႉၵႂၢင်ႈ ၽူႈၵေႃႇသၢင်ႈၸိူဝ်ႉၸၢတ်ႈႁိူဝ်ႈႁိူင်း ဢၼ်ၼႆႉၵေႃႉၶႃႈ။ ၽူႈၸႂ်ယဵၼ်ဝူၼ်ႉၵႂၢင်ႈ ၽူႈၵေႃႇသၢင်ႈၸိူဝ်ႉၸၢတ်ႈႁိူဝ်ႈႁိူင်း ဢၼ်ၼႆႉၵေႃႉၼိုင်ႈ။ ထႅင်ႈၵေႃႉသမ်ႉ တႅမ်ႈဝႆႉ ၼႂ်းယွတ်ႈလိၵ်ႈသမ်ႉဝႃႈ ပွႆးတႆး တႆးယႃႇယႃႉယႃႇၵဝ်း ပေႃးၶႂ်ႈမႃးၵႃႈၸွမ်းႁဝ်း ၵေႃႈၶဝ်ႈမႃးၵႃႈ ယိၼ်းလီ ၽုၺ်ႇၽၵ်းတူ တွၼ်ႈႁပ်ႉယူႇၶႃႈ။ သင်ဝႃႈဢမ်ႇၶဝ်ႈမႃးၵႃႈၵေႃႈ ယႃႇယႃႉယႃႇၵဝ်း ပွႆးတႆးႁဝ်းလႃႈ။ မိူဝ်းၼွၼ်းၵူမ်ႁူမ်ႇၽႃႈ ဢမ်ႇဝႃႈသင်ၵၼ်ၶႃႈ ၼႃႇၶႃႈ။ ၼႆႉၵဵပ်းဢဝ်မႃးၼႂ်းလိၵ်ႈၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉဢဝ်လွင်ႈ ပၢႆးဝူၼ်ႉၶပ်ႉလီ လႄႈ ပၢႆးဝူၼ်ႉၶပ်ႉဝွတ်ႇ မီးသွင်မဵဝ်း။ ၵႂၢမ်းတႆးႁဝ်း ဢၼ်ၸႂ်ႉမႃး တႄႇမိူဝ်ႈမိုၼ်းသိုၼ်းၵွၼ်ႇတႄႉ လႆႈယိၼ်းၵူၼ်းထဝ်ႈၵႆႉဝႃႈ ယူႇၸမ်မူးသိူဝ်း ပဵၼ်မူးသိူဝ်း၊ ယူႇၸမ်တမ်ႇငႃႇ ပဵၼ်တမ်ႇငႃႇ ဝႃႈၼႆ။ ၵေႃႈပဵၼ်ၶေႃႈလဵဝ်ၵၼ်ၵေႃႈဢိင်ၵႃႈ ပေႃးၵူၼ်းတူဝ်လဵဝ်ၶဝ်ႁွင်ႉဝႃႈ ၵၢပ်ႈပၢၼ်မႂ်ႇမဵဝ်းၼိုင်ႈ ၵေႃႈလီယူႇတင်းသွင်ဢၼ်။ ပေႃးႁဝ်းယူႇၸွမ်း ၵူၼ်းဢၼ်မီးပၢႆးဝူၼ်ႉၶပ်ႉလီ ပေႃးႁဝ်းယူႇၸမ်ၶဝ် ႁဝ်းၵေႃႈတေလႆႈတၢင်းႁူႉ ႁဝ်းတေလႆႈတၢင်းၶိုၼ်ႈယႂ်ႇမႂ်ႇသုင်။ ၵူၼ်းဢၼ်မီးပၢႆးဝူၼ်ႉၶပ်ႉလီၶဝ် ၶဝ်လၢတ်ႈဝႃႈ ပၼ်ႁႅင်းၸႂ်ယူႇ ႁဵတ်းသင်ၵေႃႈႁဵတ်းလႃႈ ၼႃႈၵၢၼ်ဢၼ်ႁဝ်းၶႂ်ႈႁဵတ်းၼၼ်ႉ ႁဝ်းႁဵတ်းလႃႈ သင်ဢမ်ႇႁဵတ်းၵေႃႈ ယူႇလၢႆလၢႆ ဢမ်ႇလႆႈသင်မႃးၼင်ႇၵဝ်ႇ။ သင်ဝႃႈဢမ်ႇႁဵတ်းၵေႃႈ ယူႇလၢႆလၢႆ ဢမ်ႇလႆႈသင်မႃးၼင်ႇၵဝ်ႇ။ ၵူၺ်းၵႃႈ ၼႃႈၵၢၼ်ဢၼ်ၶႂ်ႈႁဵတ်းၼၼ်ႉ ႁဵတ်းၵႂႃႇလႃႈ။ ပေႃးႁဵတ်းၵႂႃႇလႄႈ ၼႃႈၵၢၼ်ၼၼ်ႉဢွင်ႇ ပေႃးၼႆၸိုင် ၵေႃႈပဵၼ်တူဝ်ထူပ်းၼႃႈၵၢၼ်လွင်ႈလီဢၼ်ၼိုင်ႈ။ ၵူၺ်းၵႃႈ ၼႃႈၵၢၼ်ၼၼ်ႉ သင်ဝႃႈႁဵတ်းႁေလႄႈ ဢမ်ႇဢွင်ႇ ပေႃးၼႆၵေႃႈ ပဵၼ်လွင်ႈၼႃႈၵၢၼ်တူဝ်ထူပ်းႁဝ်းဢၼ်ၼိုင်ႈ။ ၸိူင်ႉႁိုဝ်ၵေႃႈ တိုၼ်းမီးၽွၼ်းလီ ႁဵတ်းလႃႈ။ ၼႆႉပဵၼ်ၶေႃႈၵႂၢမ်း ၵူၼ်းမီးပၢႆးဝူၼ်ႉၶပ်ႉၶဝ်လၢတ်ႈ။ ၵမ်းၼႆႉ ႁဝ်းၵႂႃႇထွမ်ႇတူၺ်း ၵူၼ်းဢၼ်မီးပၢႆးဝူၼ်ႉဝွတ်ႇၶဝ်လၢတ်ႈ။ ပေႃးႁဝ်းၵႂႃႇယူႇၸမ် ၵူၼ်းမီးပၢႆးဝူၼ်ႉဝွတ်ႇၶဝ်သမ်ႉ ပေႃးႁဝ်းတေႁဵတ်းသင် ပေႃးႁဝ်းတေႁဵတ်းသင် ၶဝ်လၢတ်ႈဝႃႈ ဢမ်ႇလူဝ်ႇႁဵတ်း ဢမ်ႇလီႁဵတ်း ႁိူဝ်ႉလၢႆလၢႆ ယၢပ်ႇလၢႆလၢႆ ဢမ်ႇထူးသင် ဢမ်ႇမီးလွင်ႈသင် မၼ်းတိုၼ်းပဵၼ်ဢမ်ႇလႆႈ ထိုင်ပဵၼ်လႆႈၵေႃႈ ဢမ်ႇလူဝ်ႇႁဵတ်း ငဝ်းလၢႆးမိူဝ်ႈလဵဝ်ၼႆႉ ပဵၼ်ၼႆဢေႃႈ။ ၵၢပ်ႈဝၢၼ်ႈပၢၼ်မိူင်းမိူဝ်ႈလဵဝ်ၼႆႉ ပဵၼ်ၼႆဢေႃႈ။ ၶိင်ႇတေႃႈလဵဝ်ၼႆႉ ယေႃးၵႃႇပဵၼ်ၸိူင်ႉၼႆဢေႃႈ၊ ပၢႆးမၢၵ်ႈမီးပဵၼ်ၸိူင်ႉၼႆဢေႃႈ၊ ၵၢၼ်မိူင်းပဵၼ်ၸိူင်ႉၼႆဢေႃႈ။ ၶဝ်တေဢဝ်ၶေႃႈဢၢင်ႈ တင်းၼမ် မႃးပဵၼ်တူဝ်ၶတ်း ၶႂၢင် တွၼ်ႈတႃႇၵူၼ်းႁဝ်းတေၶိုၼ်ႈယႂ်ႇ။ ၶဝ်တေယုၵ်ႉမႃးပဵၼ်မဵဝ်း ပဵၼ်မဵဝ်း မႃးတမ်းၼႄပၼ် မႃးလၢတ်ႈၼႄပၼ်။ ဢၼ်ၼၼ်ႉပဵၼ်ၵူၼ်းပၢႆးဝူၼ်ႉဝွတ်ႇ၊ ပၢႆးဝူၼ်ႉဝွတ်ႇ မၼ်းဝွတ်ႇဢႃႈ၊ မၼ်းလူဝ်ႇတူၵ်းတိၵ်းတိၵ်းဢႃႈ၊ မၼ်းဢမ်ႇမီးတၢင်းၶိုၼ်ႈယႂ်ႇႁိူဝ်ႈႁိူင်းလႆႈဢႃႈ။ ပေႃးၵူၼ်းဝူၼ်ႉၸိူင်ႉၼၼ် ပေႃးၵူၼ်းလၢတ်ႈၸိူင်ႉၼၼ် မိူၼ်ၵူၼ်းတႃဝွတ်ႇ လႄႈ ၵူၼ်းတႃလႅင်း။ ၵူၼ်းတႃလႅင်း တူၺ်းၵႂႃႇႁၼ်ၵႆ၊ ၵူၼ်းတႃဝွတ်ႇ လႆႈၸႂ်ႉသတိႁူ ထွမ်ႇသဵင်သေလႄႈပႆ မိူၼ်ၼၼ်။ ပေႃးႁဝ်းၵႂႃႇယူႇၸမ် ၵူၼ်းမီးပၢႆးဝူၼ်ႉဝွတ်ႇ ၶဝ်တေလၢတ်ႈႁႂ်ႈႁဝ်း သဵင်ႈၶၢဝ်းယၢမ်း ႁၢမ်းပဝ်ႇလၢႆလၢႆ၊ ၵၢၼ်သင်ၵေႃႈဢမ်ႇပဵၼ်၊ ႁဵတ်းသင်ၵေႃႈ ႁဝ်းဢမ်ႇမီးႁႅင်းၸႂ်၊ တႃႇတေႁဵတ်းသင်ၵေႃႈ ႁဝ်းဢမ်ႇမီးႁႅင်းၸႂ်၊ ႁဝ်းဢမ်ႇလႆႈႁႅင်းၸႂ်။ ၵူၼ်းၸိူဝ်းၼႆႉၼႆႉ ႁဝ်းလူဝ်ႇဝႄႈ၊ ႁဝ်းလူဝ်ႇဝႄႈ ၵူၼ်းဢၼ်လၢတ်ႈၸိူင်ႉၼႆ လႄႈ ၵူၼ်းမီးပၢႆးဝူၼ်ႉဝွတ်ႇ။ ၵူၼ်းမီးပၢႆးဝူၼ်ႉဝွတ်ႇၼႆႉ ၶဝ်ဢမ်ႇႁဵတ်းသၢင်ႈတႃႇၶိုၼ်ႈယႂ်ႇ၊ ၶဝ်ပႃးပိူၼ်ႈ သဵင်ႈၶၢဝ်းယၢမ်းလၢႆလၢႆၵူၺ်း။ ပေႃးမႅၼ်ႈမိူဝ်ႈၶဝ်တၼ်း ၶဝ်ဢုပ်ႇလွင်ႈသုၼ်ႇတူဝ်ၶဝ်ၼႄပိူၼ်ႈ၊ မၢင်ၵေႃႉဢုပ်ႇလွင်ႈ မေးၶဝ်ပဵၼ်ၼၼ် မေးၶဝ်ပဵၼ်ၼႆ၊ ၽူဝ်ၶဝ်ပဵၼ်ၼၼ် ၽူဝ်ၶဝ်ပဵၼ်ၼႆ။ မၢင်ၵေႃႉဢုပ်ႇလွင်ႈဝႃႈ မႃး ၵႂႃႇၵိၼ်လဝ်ႈ မႃး ပေႃးတၼ်းႁဝ်းၵိၼ်လဝ်ႈၸွမ်းၵၼ်။ ဢၼ်ၼႆႉပိူၼ်ႈႁွင်ႉဝႃႈ ၵူၼ်းမီးပၢႆးဝူၼ်ႉဝွတ်ႇ။ ပေႃးၵူၼ်းမီးပၢႆးဝူၼ်ႉလီ တေၸီႉသဵၼ်ႈတၢင်း ႁႂ်ႈႁဵတ်း ႁႂ်ႈၸၢမ်း။ ၶဝ်တေလၢတ်ႈဝႃႈ ၵူၼ်းမီးပၢႆးဝူၼ်ႉၶပ်ႉလီ ၶဝ်တေလၢတ်ႈဝႃႈ ႁဵတ်းၸၢမ်းတူၺ်းလႄႈ ပေႃးဢွင်ႇၵေႃႈပဵၼ်ၵၢၼ် ပေႃးဢမ်ႇဢွင်ႇၵေႃႈ လႆႈပဵၼ်တူဝ်ထူပ်းဢေႃႈ ႁဵတ်းတူၺ်းလႄႈ ၶဝ်တေလၢတ်ႈၸိူင်ႉၼႆ။ ပေႃးယူႇၸမ် ၵူၼ်းမီးပၢႆးဝူၼ်ႉလီ ၵူၼ်းမီးပၢႆးဝူၼ်ႉၶပ်ႉၶႅမ်ႉၼႆႉ ပေႃးႁဝ်းလႆႈယူႇၸမ် ၶဝ်တေပၼ်ႁႅင်းၸႂ်ႁဝ်းဝႃႈ ႁဵတ်းၸၢမ်းတူၺ်းလႄႈ ႁဵတ်းၸၢမ်းတူၺ်းလႄႈ ပေႃးဢွင်ႇၵေႃႈပဵၼ်ၵၢၼ် ပေႃးဢမ်ႇဢွင်ႇၵေႃႈလႆႈဝႃႈ မီးၵၢၼ်တူဝ်ထူပ်း ႁဵတ်းၸၢမ်းတူၺ်းလႄႈ ၼႆၶဝ်ပၼ်ႁႅင်းၸႂ်ႁဝ်း။ ပေႃးယူႇၸမ် ၵူၼ်းမီးပၢႆးဝူၼ်ႉဝွတ်ႇၸမ်ႉ ၶဝ်လၢတ်ႈဝႃႈ မၼ်းပဵၼ်ဢမ်ႇလႆႈ မၼ်းယၢပ်ႇၼႃႇ မၼ်းႁိူဝ်ႉလၢႆလၢႆ မၼ်းသုမ်းၶၢဝ်းယၢမ်းၵူၺ်း မၼ်းပႆႇထိုင်ၶိင်ႇၶၢဝ်းယၢမ်း ဢမ်ႇပႆႇလူဝ်ႇႁဵတ်း ထိုင်ပဵၼ်လႆႈၵေႃႈ တိုၼ်းလူဝ်ႇႁဵတ်း မၼ်းဢမ်ႇၸႂ်ႈၶိင်ႇမၼ်း ၸႃႉၵႃႈၸိူဝ်းၼႆႉ ပဵၼ်ၶေႃႈၵႂၢမ်းပၢႆးဝူၼ်ႉဝွတ်ႇၶဝ်လၢတ်ႈ။ ၶေႃႈထီႉသွင် ၵၢပ်ႈမိူဝ်ႈလဵဝ်ၼႆႉ ဢၢၼ်ႇလူဝ်ႇဢၢၼ်ႇၼမ်ၼမ် တူၺ်းလူဝ်ႇတူၺ်းၼမ်ၼမ်။ ႁဵတ်းသင်လႄႈဝႃႈဢၢၼ်ႇၼမ်ၼမ် ႁဵတ်းသင်လႄႈဝႃႈတူၺ်းၼမ်ၼမ်။ တၢင်းႁူႉမီးၼႂ်းလိၵ်ႈ ပေႃးႁဝ်းဢၢၼ်ႇလိၵ်ႈ ႁဝ်းတေလႆႈတၢင်းႁူႉမႂ်ႇ ဢၼ်ႁဝ်းဢမ်ႇယၢမ်ႈယိၼ်း ဢၼ်ႁဝ်းဢမ်ႇယၢမ်ႈႁူႉ ႁဝ်းတေႁူႉ ႁဝ်းတေယိၼ်း ႁဝ်းတေႁူႉမႃး ႁဝ်းတေမီးမႃး တၢင်းႁူႉၼမ်မႃး။ ၵွပ်ႈၼၼ် ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇဢၢၼ်ႇလိၵ်ႈၼမ်ၼမ် တၢင်းႁူႉတေၼမ်။ ထႅင်ႈမဵဝ်းၼိုင်ႈ ႁဝ်းလူဝ်ႇတူၺ်းၼမ်ၼမ်။ ႁဝ်းတူၺ်း မိူၼ်ၼင်ႇႁဝ်းတူၺ်း ဢၼ်မီးၽွၼ်းလီမၼ်း ဝီႇတီႇဢူဝ်ႇၵေႃႈလီ ၸၢတ်ႈလၢၼ်းၵေႃႈလီ ပိုၼ်းၸဝ်ႈၽြႃးပဵၼ်ၸဝ်ႈၵေႃႈလီ ဢၼ်ႁဝ်းတူၺ်းသေလႄႈ ႁဝ်းလႆႈၽွၼ်းလီ ထႅင်ႈပၼ်တၢင်းႁူႉႁဝ်း ၸီႉၼႄသဵၼ်ႈတၢင်းႁဝ်း လၢတ်ႈၼႄႁဝ်း ဢၼ်မၢၼ်ႇမႅၼ်ႈ တြႃးမၢၼ်ႇမႅၼ်ႈ သဵၼ်ႈတၢင်းမၢၼ်ႇမႅၼ်ႈ တၢင်းႁူႉမၢၼ်ႇမႅၼ်ႈ ပိင်ႇၺႃႇမၢၼ်ႇမႅၼ်ႈ ၸိူဝ်းၼၼ်ႉ လူဝ်ႇတူၺ်းၼမ်ၼမ်။ ၵၢပ်ႈမိူဝ်ႈလဵဝ်ၼႆႉ လူဝ်ႇတူၺ်းၼမ်ၼမ် လူဝ်ႇဢၢၼ်ႇၼမ်ၼမ် ဢၢၼ်ႇလိၵ်ႈၵေႃႈ လူဝ်ႇဢၢၼ်ႇၼမ်ၼမ် တူၺ်း ဢၼ်လီ ဢၼ်ပိူၼ်ႈႁဵတ်းမႃး ဝီႇတီႇဢူဝ်ႇႁႃႉ ၸၢတ်ႈလၢၼ်းႁႃႉ ၼင်ႁႃႉ လူဝ်ႇတူၺ်းၼမ်ၼမ် လူဝ်ႇတူၺ်းၼမ်ၼမ်။ ပပ်ႉလိၵ်ႈမၢင်ဢၼ် ပေႃးႁဝ်းဢၢၼ်ႇၺႃး ၸၢင်ႈႁဵတ်းႁႂ်ႈ ၽဝႁဝ်း လႅၵ်ႈလၢႆႈၵႂႃႇ ပဵၼ်ၵူၼ်း ၶိုၼ်ႈယႂ်ႇမႂ်ႇသုင် ပဵၼ်သထေးလႆႈ ယွၼ်ႉဢၼ်မီးၼႂ်းလိၵ်ႈၼၼ်ႉ ၸွႆႈႁဝ်း။ တူၺ်းၸၢတ်ႈလၢၼ်း တူၺ်းဝီႇတီႇဢူဝ်ႇ မၢင်လွင်ႈမၢင်ဢၼ်ၵေႃႈ သမ်ႉပေႃးဝႃႈ ႁဝ်းတူၺ်းၵႂႃႇ ၽၢၼ်ႇတႃႁဝ်း လႆႈႁိုင်ၵႃႈႁိုဝ်ၵေႃႈယဝ်ႉ ပေႃးႁိုင်မႃးၼႆ မီးယူႇၼႂ်းၵွၵ်းႁူဝ်ႁဝ်း လွင်ႈဝႃႈႁဝ်းလႆႈယိၼ်း ႁဝ်းလႆႈႁၼ် လွင်ႈၼၼ်ႉ ပဵၼ်လွင်ႈဢၼ်ၸွႆႈႁဝ်း ပဵၼ်လွင်ႈဢၼ်ၸွႆႈႁဝ်း ႁဵတ်းႁႂ်ႈႁဝ်းလႆႈတၢင်းႁူႉ လႆႈပိင်ႇၺႃႇ လႆႈပွင်ႇၸႅင်ႈလႅင်းၸႂ်။ ၵွပ်ႈပိူဝ်ႈၸိူင်ႉၼၼ် ၼႄႉၼမ်းႁႂ်ႈတူၺ်းၼမ်ၼမ် ၼႄႉၼမ်းႁႂ်ႈဢၢၼ်ႇလိၵ်ႈၼမ်ၼမ်။ ၵႂၢမ်းတႆးႁဝ်း ပေႃးၽႂ်ႁဵတ်းသင် ပွင်းႁိုင်မႃး ၶဝ်တေသႂ်ႇပၼ်ၸိုဝ်ႈၽိသဵတ်ႇ။ တႆးႁဝ်းသႂ်ႇပၼ်ၸိုဝ်ႈၽိသဵတ်ႇ။ ဢၼ်ၼႆႉမၼ်းမီးမႃးတႄႇမိူဝ်ႈၵွၼ်ႇ တေႃႈလဵဝ်ၵေႃႈမီးၸိူင်ႉၼၼ်ယူႇ။ ၸိုဝ်ႈၽိသဵတ်ႇ ဢမ်ႇလႆႈၵႂႃႇယွၼ်း ၵူၺ်းၵႃႈပိူၼ်ႈၵေႃႈတၢင်ႇပၼ်ၼႃႇ။ ပေႃးၵူၼ်းၵိၼ်လဝ်ႈ မၵ်ႉလဝ်ႈ မဝ်းလဝ်ႈတႃႇသေႇ ပိူၼ်ႈႁွင်ႉဝႃႈၵူၼ်းၶီႈလဝ်ႈ။ ပေႃးၵူၼ်းမၵ်ႉယႃႈ ၸပ်းယႃႈ ပိူၼ်ႈၵေႃႈႁွင်ႉၵူၼ်းၶီႈယႃႈ။ ၵွပ်ႈပိူဝ်ႈၸိူင်ႉၼၼ် သၽႃႇဝသွင်ဢၼ်ၼႆႉ ပဵၼ်ဢၼ်ၵူၼ်းႁဝ်းလီဢဝ်ၸႂ်ႉသတိတြႃး မႃးၸႂ်ႉတိုဝ်းၼႂ်းၸၢတ်ႈပၢၼ်ၵူၼ်းႁဝ်း။ သင်ဝႃႈႁဝ်းတူၺ်းလိၵ်ႈၼမ်ၼမ် ႁဝ်းတေလႆႈတၢင်းႁူႉၼမ်ၼမ်။ ပေႃးႁဝ်းလႆႈတၢင်းႁူႉၼမ်ၼမ် ပေႃးႁဝ်းလႆႈတၢင်းႁူႉၼမ်ၼမ် ပေႃးႁဝ်းမီးတၢင်းႁူႉၼမ်ၼမ် ပိူၼ်ႈၵေႃႈဝႃႈ ႁဝ်းပဵၼ်ၵူၼ်းမီးတၢင်းႁူႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူၼ်ၼင်ႇဢၼ်မိူဝ်ႈၵႆႈၼၼ်ႉၼႃႇ ၵူၼ်းၵိၼ်လဝ်ႈၵူႈဝၼ်း ၸပ်းႁိၼ်ႉလဝ်ႈ ၸပ်းႁိၼ်ႉယႃႈ ၸပ်းႁိၼ်ႉလဝ်ႈၼၼ်ႉ ပိူၼ်ႈၵေႃႈႁွင်ႉဝႃႈ ၶီႈလဝ်ႈၶီႈယႃႈ။ သင်ဝႃႈႁဝ်းတူၺ်းလိၵ်ႈၼမ်ၼမ် ဢၢၼ်ႇလိၵ်ႈၼမ်ၼမ် တူၺ်းဢၼ်လႆႈၽွၼ်းလီ တူၺ်းပိုၼ်းၽြႃးပဵၼ်ၸဝ်ႈ တူၺ်းၼင် တူၺ်းဝီႇတီႇဢူဝ်ႇ တူၺ်းသၢမ်ၸုမ်း တူၺ်းသုၼ်းပိင်းသုၼ်းပူး တူၺ်းၼမ်ၼမ် ႁဝ်းၵေႃႈတေလႆႈတၢင်းႁူႉၼမ်ၼမ် မိူၼ်ၵူၼ်းၸပ်းယိၼ်း ဢၼ်မိူဝ်ႈၵႆႈၼၼ်ႉၼႃႇ။ ၵူၺ်းၵႃႈ ဢၼ်မိူဝ်ႈၵႆႈၼၼ်ႉ ၸပ်းယိၼ်းဢမ်ႇလီ၊ ဢၼ်လုင်းသြႃႇၼႄႉၼမ်းၼႆႉ သမ်ႉပဵၼ်သဵၼ်ႈတၢင်းၸပ်းယိၼ်းဢၼ်လီ။ ၵူၼ်းဢၼ်မီးပၢႆးဝူၼ်ႉလီ တေပႃးဢဝ်တူဝ်ၸဝ်ႈၵဝ်ႇ လႆႈၶိုၼ်ႈယႂ်ႇမႂ်ႇသုင် လႄႈ ၵူၼ်းႁိမ်းႁွမ်း လႆႈၶိုၼ်ႈယႂ်ႇမႂ်ႇသုင်ၸွမ်း လႆႈၵတ်းယဵၼ်ၸွမ်း လႆႈမၢၵ်ႈမီးၸွမ်း လႆႈလွတ်ႈၽေးၸွမ်းၵၼ်။ ၵူၼ်းမီးပၢႆးဝူၼ်ႉႁၢႆႉ မိူၼ်ႁွၵ်ႇတႅင်းၸႂ်ၼႃႇ၊ မိူၼ်ႁွၵ်ႇတႅင်းၸႂ်ဝႃႈ ပၢႆးဝူၼ်ႉႁၢႆႉၼႆႉ။ ပၢႆးဝူၼ်ႉလီသမ်ႉ ၸၢင်ႈပႃးၵၼ်ၸုင်ၸၼ် တိုတ်ႉတၢႆ ၸူဝ်းၵၼ်ၶိုၼ်ႈယႂ်ႇမႂ်ႇသုင်လႆႈ။ ၶေႃႈထီႉသၢမ် လၢပ်ႈလီ။ ၵူၼ်းႁဝ်းၵူႈၵေႃႉ ပေႃးၶႂ်ႈလၢပ်ႈလီ ယူႇတီႈတၢင်းလၢတ်ႈ ယူႇတီႈတၢင်းႁဵတ်း ယူႇတီႈတၢင်းဝူၼ်ႉ။ ပေႃးတိုၼ်ႇမႃး ႁႂ်ႈဝူၼ်ႉလွင်ႈလီ မုင်ႈတူၺ်းတွင်ႉၾႃႉ လၢတ်ႈဝႃႈ ဢိူဝ်ႈ ၶွပ်ႈၸႂ်ၼႃႇ တွင်ႉၾႃႉပၢင်ႇသႂ် ၶႃႈတိုၵ်ႉမီးလူမ်းထူၺ်ႈၸႂ် မိူဝ်ႈၼႆႉ ၶွပ်ႈၸႂ်ၼႃႇ။ ပေႃးယူႇၸမ်ၵေႃႉႁၵ်ႉ ၵေႃႈလွမ်တူၺ်းၼႃႈၵေႃႉႁၵ်ႉ လၢတ်ႈဢွၵ်ႇၼႂ်းၸႂ်ဝႃႈ ၶွပ်ႈၸႂ်ၼႃႇ တီႈၶႃႈမီးၵုသူဝ်ႇ မီးၵၢမ်ႇ လႆႈယူႇၸမ်ၵေႃႉႁၵ်ႉ ၶႃႈမီးၵေႃႉႁၵ်ႉလီ ၸွႆႈလိူဝ်ၶႃႈ ၵၢၼ်မဵဝ်းၼၼ်ႉမဵဝ်းၼႆႉ။ ပေႃးႁဝ်းမီးမေး ႁဝ်းၵေႃႈလွမ်တူၺ်းမေးႁဝ်း ၶွပ်ႈၸႂ်ၼႃႇ တီႈႁဝ်းမီးၵုသူဝ်ႇတီႈၵၼ် မီးပႃႇရမီႇတီႈၵၼ် လႆႈမႃးၸႂ်ႉ ၽဝၸၢတ်ႈပၢၼ်ႁူမ်ႈၵၼ် ၶဝ်ၵေႃႈၸွႆႈလိူဝ်ၼႃႈၵၢၼ်ႁဝ်း ၶွပ်ႈၸႂ်ၼႃႇ။ ႁႂ်ႈၶွပ်ႈၸႂ်ၵူႈလွင်ႈ ၵူႈမဵဝ်း ၵူႈဢၼ် မဵဝ်းဢၼ်ပၼ်ႁႅင်းၸႂ်ႁဝ်း မဵဝ်းဢၼ်ၸွႆႈလိူဝ်ႁဝ်း မဵဝ်းဢၼ်ပၼ်တၢင်းႁူႉႁဝ်း မဵဝ်းဢၼ်ႁဵတ်းၵျေးၸူးပၼ်ႁဝ်း ႁဝ်းလူဝ်ႇမေႃၶွပ်ႈၸႂ် ၼႂ်းၸႂ်ႁဝ်း တေမီးတၢင်းသိူဝ်းၸႂ်။ မိူဝ်ႈၼႂ်းၸႂ်ႁဝ်းလႆႈႁႅင်းဢၼ်သိူဝ်းၸႂ် သူပ်းႁဝ်းၵေႃႈလၢတ်ႈလွင်ႈလီ ၸႂ်ႁဝ်းၵေႃႈဝူၼ်ႉလွင်ႈလီ ၼႃႈတႃႁဝ်းၵေႃႈၸိုၼ်ႈသႂ်လီ ပေႃးၼႆ ဝၼ်းၼႆႉပဵၼ်ဝၼ်းလၢပ်ႈလီ။ ပေႃးၶႂ်ႈလၢပ်ႈလီ မၼ်းတေလႆႈယူႇတၢင်းၼႂ်းၸႂ်ႁဵတ်းဢွၵ်ႇမႃး ဢမ်ႇၸႂ်ႈလၢပ်ႈလီတေလုၵ်ႉတၢင်းၼွၵ်ႈၶဝ်ႈ။ လၢပ်ႈဢၼ်ဝႃႈၼၼ်ႉ မၼ်းယူႇတီႈၼႂ်းႁူဝ်ၸႂ်ၵူၼ်းႁဝ်း ႁဵတ်းဢွၵ်ႇမႃး လုၵ်ႉတၢင်းၼႂ်းဢွၵ်ႇမႃး ၸင်ႇၵွႆႈပဵၼ်လၢပ်ႈလီ ဢၼ်တႄႉမၼ်း။ ပေႃးၽႂ်ၶႂ်ႈပဵၼ်ၵူၼ်းလၢပ်ႈလီၵူႈဝၼ်း ၵေႃႈၶတ်းၸႂ်ဝူၼ်ႉလွင်ႈလီ တိုၼ်ႇမႃး ႁႂ်ႈၶွပ်ႈၸႂ်လွင်ႈလီ ဢုပ်ႇလွင်ႈလီ ႁဵတ်းလွင်ႈလီ ဝူၼ်ႉလွင်ႈလီ သၢင်ႈလွင်ႈလီ ပေႃးၼႆ လၢပ်ႈလီလႆႈၵူႈဝၼ်းၶႃႈ။ သၢမ်ၶေႃႈ ၼႂ်းၶေႃႈၵႂၢမ်းမိူဝ်ႈၼႆႉၵေႃႈ ဢဝ်ဢွၵ်ႇမႃး တေႃႇတႆႇၶႆႈႁႂ်ႈ ပေႃႈမႄႈပီႈၼွင်ႉႁဝ်းၶဝ် လႆႈၸိမ်းဢရသႃႇ လွင်ႈဝႃႈ ၼႂ်းမိူင်းလေႃးၵၼႆႉ မိူၼ်ႁဝ်းၵႂႃႇယူႇၼႂ်းသူၼ်မွၵ်ႇ မွၵ်ႇၵေႃႈမီးလၢႆသီ သီမၼ်းၼမ်ၼႃႇ ၸင်ႇၵွႆႈမွၵ်ႇ ပဵၼ်မွၵ်ႇ သူၼ်မွၵ်ႇႁၢင်ႈလီ။ ၼႂ်းမိူင်းၵူၼ်းႁဝ်း ၵေႃႈမီးၵူၼ်းလၢႆမဵဝ်း လၢႆၸိူဝ်း လၢႆသႅၼ်း လၢႆပိူင် ႁႂ်ႈလႆႈႁူႉႁၼ်ဝႃႈ ၼႂ်းမိူင်းၵူၼ်း မီးဢရသႃႇတၢင်းႁူႉ ၼမ်လူင်လၢင် လၢၵ်ႇလၢႆ လၢႆသႅၼ်းလၢႆပိူင်မိူၼ်ၵၼ်။ မိူၼ်ၼင်ႇတၢင်းၵိၼ်ႁဝ်း ႁဝ်းၵိၼ်ၵူႈဝၼ်း မီးဢရသႃႇ သူမ်ႈ ၶူမ် ၸဵမ်း ၽၢတ်ႇ ႁိုၼ်း ႁွမ် ၸိုတ်ႇၸၢင် ဢရသႃႇၵူႈမဵဝ်းၵူႈမဵဝ်း။ ၵူၺ်းၵႃႈ ပေႃးၵူၼ်းမီးၼမ်ႉၵတ်ႉ ဢဝ်ဢရသႃႇၸိူဝ်းၼၼ်ႉ မႃးလူမ်ႈၵၼ် ႁဵတ်းလဵင်ႉႁဝ်း ပိူၼ်ႈဝႃႈပဵၼ်ၽၵ်းဝၢၼ်။ ပေႃးၵူၼ်းမေႃႁူႉဢရသႃႇ ဢၼ်လႂ်လေႃးၵၼ်လႄႈ ဢၼ်လႂ်လေႃးၵၼ်ပဵၼ်မႃး ၸင်ႇၵွႆႈပဵၼ်ၽၵ်းဝၢၼ်။ တၢင်းႁူႉၵေႃႈၼင်ႇၼၼ် ၼႂ်းမိူင်းၵူၼ်းမီးတၢင်းႁူႉလၢၵ်ႇလၢႆ လၢႆပိူင်ၼမ်ၼႃႇ ႁႂ်ႈမေႃၵႂႃႇႁႃသွၵ်ႈ သွၵ်ႈ ဢဝ်မႃးသႂ်ႇဝႆႉၼႂ်းတူဝ်ၸဝ်ႈၵဝ်ႇ။ တၢင်းႁူႉလၢၵ်ႇလၢႆ ၼမ်ၼႃႇ ၵူႈပၢႆးပၢႆး ဢဝ်မႃးသႂ်ႇဝႆႉၼႂ်းၸဝ်ႈၵဝ်ႇ ႁႂ်ႈၸဝ်ႈၵဝ်ႇပဵၼ်တူဝ်ဢၼ်ၵဵပ်းလႆႈတၢင်းႁူႉၼမ်ၼမ် မိူၼ်ၼင်ႇၶွမ်ႇပိဝ်ႇတိူဝ်ႇ သဵပ်ႉၶေႃႈမုၼ်းဝႆႉ။ ၵွၵ်းႁူဝ်ၵူၼ်းႁဝ်းၵေႃႈပဵၼ်ၶွမ်ႇပိဝ်ႇတိူဝ်ႇ ဢၼ်ၶႅမ်ႉလိူဝ်ပိူၼ်ႈ ၵဵပ်းၶေႃႈမုၼ်းလီလီသႂ်ႇဝႆႉ ၵဵပ်းဢဝ်တၢင်းႁူႉလီလီသႂ်ႇဝႆႉ။ သင်လႆႈၵဵပ်းဢၼ်လီသႂ်ႇ ၵေႃႈမီးဝႆႉၶေႃႈမုၼ်းၼမ်။ ပေႃးႁဝ်းဢမ်ႇၵဵပ်းသႂ်ႇသင်ဝႆႉ ၵေႃႈပဵၼ်ၵွၵ်းႁူဝ်ဢၼ်ပဝ်ႇ ဢၼ်ႁၢမ်း။ မိူၼ်ၼင်ႇႁဝ်းၵႂႃႇယႃႉတေႃႇ ပေႃးႁဝ်းၵႂႃႇယႃႉတေႃႇ ပေႃးလုၵ်ႈမၢၵ်ႈ ႁဝ်းၵေႃႈဝႃႈတေႃႇမၢၵ်ႈ ႁဝ်းၵႂႃႇယႃႉၽိုင်ႈ ပေႃးၼမ်ႉၽိုင်ႈၼမ် ႁဝ်းၵေႃႈဝႃႈၼမ်ႉၽိုင်ႈမၢၵ်ႈလီ။ ၵူၺ်းၵႃႈ ပေႃးၵႂႃႇယႃႉၽိုင်ႈ မၢင်ႁူင်းၵေႃႈ မီးမႄႈလၢႆလၢႆ ဢမ်ႇမီးၼမ်ႉၸဵမ်ၵေႃႈမီး။ ႁူင်းတေႃႇ ႁဝ်းၵႂႃႇယႃႉ မၢင်ပွၵ်ႈၵေႃႈ မီးမႄႈမီးၶၢပ်ႈမၼ်းၵူၺ်း လုၵ်ႈမၼ်းပေႃးၼမ်ၵေႃႈမီး။ ၵွၵ်းႁူဝ်ၵူၼ်းႁဝ်းၵေႃႈမိူၼ်ၵၼ်။ သင်ႁဝ်းမေႃႁႃတၢင်းႁူႉသႂ်ႇတူဝ် ႁဝ်းၵေႃႈဢမ်ႇတူၵ်းလိုၼ်း။ လိူမ်ႈတူၼ်ႈတင်ႈတႄႇဝၼ်းၼႆႉၵႂႃႇ ၶတ်းၸႂ်ႁႃတၢင်းႁူႉ သႂ်ႇတူဝ်ၽႂ်တူဝ်မၼ်းၶႃႈလႃႈ။ တေလႆႈၶိုၼ်ႈယႂ်ႇမႂ်ႇသုင်ၶိုတ်းၵၢပ်ႈၶႃႈဢေႃႈ။ ပေႃးႁဝ်းၵႂႃႇလူင်းတိုၼ်း ပေႃးႁဝ်းၵႂႃႇလူင်းဢလၢင်း ႁဵတ်းတၢင်းၵႃႉ မၢင်မဵဝ်း မေႃသုမ်း ၸွင်ႇၸႂ်ႈၶႃႈႁိုဝ်။ ၵူၺ်းၵႃႈ ပေႃးႁဝ်းႁႃတၢင်းႁူႉ သႂ်ႇဝႆႉၼွၵ်ႈၵွၵ်းႁူဝ်ႁဝ်းႁေ ၸႂ်ႉတိုဝ်းတႄႉ တႃႇတေသုမ်း ဢမ်ႇမီးၶႃႈ။ ဝၼ်းသုမ်းတိုၼ်းဢမ်ႇမီးၶႃႈ။ ၸႂ်ႉၵႃႈႁိုဝ်ၵေႃႈ ဢမ်ႇသဵင်ႈလႆႈ ၵွပ်ႈပိူဝ်ႈ တူၼ်ႈတိုၼ်းမၼ်း ယူႇၼႂ်းဢွၵ်းဢေႃပိင်ႇၺႃႇၵူၺ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႃတၢင်းႁူႉ ႁႃပိင်ႇၺႃႇ သႂ်ႇဝႆႉၼႂ်းၵွၵ်းႁူဝ် ၼမ်ၼမ်ၵူႈၵေႃႉၵူႈၸဝ်ႈ။ ၼႂ်းၵႃႈဝၼ်းတႃႇမိူဝ်းၼႃႈ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉ ႁႂ်ႈယူႇလီမီးငိုၼ်းၵူႈၵေႃႉ ဢႃႇယုယၢဝ်းယိုၼ်းၵူႈၵေႃႉ။ မႂ်ႇသုင်ၶႃႈ။